ၽူႈဢဝ်ၶၢဝ်ႇၼၼ်ႉၵေႃႈ ၸင်ႇလၢတ်ႈပၼ်ၶၢဝ်ႇၵႂႃႇဝႃႈ ဢိူဝ်ႈ ထွမ်ႇယဝ်ႉၵေႃႈ ယိၼ်းလီဢီးလူၶဝ်တႄႉယဝ်ႉဝႃႈ သူၼႆႉပဵၼ်မႄႈဢၼ်ၵႅၼ်ႇၶႅင်တႄႉတႄႉဢိူဝ်ႈၼႆ။ ဢေႃႈ ၸင်ႇဝႃႈ သူတႄႉလူး ၼၼ်ႉၼႆႉ ဢီးလူၶဝ်ၵႃႈႁိုဝ်ၼႆၼၼ်ႉ။ ၸၢႆးၸိူင်းမၼ်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ၸင်ႇႁူႉဝႃႈ ၼၢင်းၸိူင်းမၼ်းလဵၼ်ႈၸိူင်းၵႂႃႇၼႆလႄႈ လီၸႂ်လမ်ပေႇၸႂ်ၼင်ႇၵဝ်ႇ မိူဝ်ႈယၢမ်းၼင်ႇၼၼ်တႄႉ။ ပေႃႈထဝ်ႈႁဝ်း ဢမ်ႇႁူႉၵူၺ်း ၶဝ်လၢတ်ႈလီလၢတ်ႈၵႄႈၶဝ်ၼၼ်ႉ။ ၶႃႈႁႅမ်ၶဝ်တီႈလႂ် ၶႃႈတမ်းလႆႈလဵၼ်ႈၵၼ်တေႃႇလွင်ႈ လဝ်ႈၵေႃႈ ၶႃႈတမ်းၵိၼ် ၵဝ်းလၢႆးယဝ်ႉၼႆ။ ယွၼ်ႉၼၼ် ပေႃႈထဝ်ႈၵေႃႈ ၸင်ႇလႆႈႁႅမ်မၼ်း မၼ်းၸၢႆးသေ ႁႂ်ႈမၼ်းၸၢႆးၵေႃႈ ႁွင်ႉမေးၼၢင်းမၼ်းမႃးၶိုၼ်းၵမ်းလဵဝ်ၼႆယဝ်ႉ။ မၼ်းၼႅတ်ႈၵႂႃႇႁပ်ႉၶဝ်သွင်ၵေႃႉမႄႈလုၵ်ႈ ပွၵ်ႈမႃးႁႃၵဝ် ယၢမ်းၽွင်းမိူဝ်ႈလဵဝ်ၼႆႉ။ ႁဵတ်းၼၼ်သေ မိူဝ်ႈယၢမ်းၼင်ႇၼၼ်တႄႉ မၼ်းၸၢႆးၵေႃႈ ၼႅတ်ႈၵႂႃႇဝၢႆးပေႇၸႂ်ၼင်ႇၵဝ်ႇ။ ၼၢင်းၸိူင်းၶႃမႄႈလုၵ်ႈၵေႃႈ ၶၢႆၵႆႇယၢင်ႈၼၼ်ႉ လႆႈငိုၼ်းတင်းၼမ်တင်းလၢႆယူႇယဝ်ႉ။ ဢူဝ်းႁူဝ်း ႁဝ်းလႆႈငိုၼ်းၼမ်ၵႄႈလႃႇၼႆ။ လုၵ်ႈၸၢႆးမၼ်းၸင်ႇဝႃႈ ၶႃႈပေႃးလၢတ်ႈၼႄမႄႈႁဝ်းယူႇယဝ်ႉ ဝႃႈၶႃႈတေႁႃလဵင်ႉမႄႈႁဝ်းၵူၺ်းၼႄ။ လုၵ်ႈၸၢႆးမႄႈၼႆႉ ၶႅၼ်ႇဝႃႈ ၶႅၼ်ႇၶႅၼ်ႇၼႃႇ။ လိူင်ႈၼၼ်ႉၵူၺ်းၼင်ႇၵဝ်ႇ ၼွင်ႉယိင်းၶႅၼ်ႈတွင်ႉၼၢင်းၸိူင်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ သူသွင်ၵေႃႉမႄႈလုၵ်ႈၼႆႉ ၼႃႈလီဢီးလူတႄႉဢေႃႈၼေႃႈ။ ထိုင်တီႈမႃးၶၢႆၵႆႇယၢင်ႈယူႇၸွမ်းၽင်ႇတၢင်းၸိူင်ႉၼႆ ထၢင်ႇတႄႉ သူထုၵ်ႇပိူၼ်ႈလိုပ်ႈဢွၵ်ႇမႃးၼွၵ်ႈႁိူၼ်းၵူၺ်းယဝ်ႉ ထၢင်ႇတႄႉ ၸင်ႇလႆႈမႃးၶၢႆၶူဝ်းၶွင်ၸိူင်ႉၼႆ။ ၼၢင်းၸိူင်းမၼ်းၵေႃႈ ၸင်ႇဝႃႈ ၽႂ်ဢမ်ႇလိုပ်ႈၵဝ်ဢွၵ်ႇမႃးၵေႃႈ ဢွၵ်ႇမႃးၵူၺ်းၵေႃႈၼႆ ယဝ်ႉၵေႃႈ ထႅင်ႈလွင်ႈ မၼ်းၵပ်းၵၢႆႇသင်ၵၼ်တင်းသူလႄႈ။ မိူဝ်ႈပၢင်ပွႆးၵိၼ်ၵျေႃႇၵၼ်ၼၼ်ႉ ႁဝ်းဢမ်ႇလႆႈတွပ်ႇတႅၼ်းသူၶိုၼ်းၵူၺ်း။ မိူဝ်ႈၼႆႉ ႁဝ်းတေတွပ်ႇတႅၼ်းသူၵူၺ်း။ ၵေႃႈၸင်ႇလႆႈႁွင်ႉၵူၼ်းမႃးၸွမ်းတၢင်းၼၼ်ႉ ၶပ်ႉၶိုင်ၶဝ်သွင်ၵေႃႉမႄႈလုၵ်ႈၼႆႉၵမ်းလဵဝ်လူး။ ၼၼ်ႉၼႃႇ ၼၢင်းၸိူင်းမၼ်းၵေႃႈ ၸင်ႇလႆႈတွႆႇပၼ်ၼႃႈမၼ်းဢွၼ်တၢင်းယဝ်ႉ ၵူႈလင်တႅၵ်ႇလိူတ်ႈႁဵတ်းၼၼ်ယဝ်ႉ။ ၼၢင်းၵေႃႈ မိူဝ်ႈလႆႈႁၼ်လိူတ်ႈၸိူင်ႉၼၼ်ၼေႃႈ ႁွင်ႉသႅၼ်ႇမၼ်းထႅင်ႈယဝ်ႉ။ ၺႃးၵမ်းလႂ်ၵေႃႈ ၺႃးလိူတ်ႈတိၵ်းတိၵ်းၼႆ ၶပ်ႉၶိုင်ၶဝ်လူး။ ၵေႃႈဢွၼ်ၵၼ်လႅၼ်ႈၶဝ်ႈမႃးႁႃၼၢင်းၸိူင်းမၼ်းယူႇ။ ၼၢင်းၸိူင်းမၼ်းၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈမၼ်းၶပ်ႉၶိုင်ၶဝ်ၼၼ်ႉၵမ်းလဵဝ်ယူႇယဝ်ႉ။ ၵေႃႈလႆႈၶပ်ႉၶိုင်ဝႆႉၶႃႈ မႄႈဢိူၺ်း။ ၸိူင်ႉၼႆ ဝူၼ်ႉဝႃႈ ဢၢႆႈလုၵ်ႈဢွၼ်ႇၼၼ်ႉၵူၺ်း တေႁဵတ်းသင်ၶဝ်လႆႈၼႆသေ ဢၼ်တေၶပ်ႉၶိုင်ဢၢႆႈလုၵ်ႈဢွၼ်ႇၼႆႉယူႇယဝ်ႉ။ ၶဝ်ယွၼ်ႉၼၼ် ၸၢႆးၼုမ်ႇဢွၼ်ႇၼႆႉၵေႃႈ ၸင်ႇလႆႈၸၵ်းဢဵၼ်ႁႅင်းတၢင်းၼႂ်းမၼ်းသေ ပိဝ်ဢွင်ႇၽၢႆႇဢွင်ႇ ပိဝ်ၶိုၼ်ႈၵႂႃႇၵမ်းလဵဝ်ယဝ်ႉ။ ႁိူၺ်း ႁဵတ်းသင်ၶဝ်မီးပိၵ်ႇႁေလႃႇၼႆႉ။ ၼၼ်ႉ လုၵ်ႈၼွင်ႉၸၢႆးၸိူင်းမၼ်း ၸင်ႇလႆႈႁၼ်ငဝ်းသီၶမ်းၼၼ်ႉ ႁႃး ၼွင်ႉႁၢင်ႈသႃႇၶမ်း မီးတီႈပုၼ်ႉၶႃႈ ပေႃႈလဵင်ႉ။ မၼ်းၸၢႆးၵေႃႈ ၸင်ႇဝႃႈ ၼႅတ်ႈၵႂႃႇၵမ်းလဵဝ်လႄႈ တေပႂ်ႉထိူဝ်းသင်လႃႇ ပေႃးၼႆ။ ၶီႇၵႃးႁဝ်း ယဵပ်ႇပလိၵ်ႈၵႂႃႇၵမ်းလဵဝ်ၼႃႇ၊ ၵႃးၶဝ်ၼႆႉ ယဵပ်ႇပလိၵ်ႈၵႂႃႇၼႃႇၼၼ်ႉ မၼ်းၸၢႆးၵိုတ်းလူင်။ တၢႆ လုၵ်ႈၸၢႆးမၼ်းၵေႃႈ ႁၢမ်းၶဝ်ၸိူဝ်းၼႆႉ ပိၼ်ႈၸူႇၸီႇဝႆႉၼၼ်ႉယဝ်ႉ။ ဢီႈသင်ၼႆ လုၵ်ႈဢွၼ်ႇၵေႃႉၼႆႉ ပဵၼ်ၽီမိၵ်ႈသႃႇၼႆ မီးပိၵ်ႇၸိူင်ႉၼႆ လႄႈၵေႃႈ ၵူဝ်ၵဝ် ၽႆးၽဝ်မၼ်းၶဝ်လႃႈ လၢတ်ႈၵႂၢမ်းၼမ်ၼႃႇ။ လုၵ်ႈဢွၼ်ႇၵေႃႉၼႆႉၵေႃႈ ၸင်ႇလႆႈၽႆးၽဝ်ဢၼ်ၽူႈယိင်းၵေႃႉၼႆႉ ၵမ်းလဵဝ်ယဝ်ႉ။ သေၶဝ်ၵေႃႈ ဢွၼ်ၵၼ်လႅၼ်ႈပၢႆႈၵႂႃႇ ၵူႈၵူႈၵေႃႉ တၢင်းၽႂ်ႁင်းမၼ်းယူႇယဝ်ႉ။ မၼ်းၼၢင်းၵေႃႈ ၸင်ႇလၢတ်ႈတီႈလုၵ်ႈမၼ်းဝႃႈ ၵိုတ်းလႆႈယဝ်ႉဝႃႈ။ ဢေႃႈၶႃႈ ၶႃႈတေၵိုတ်းၵူၺ်းၶႃႈ။ ယၢမ်းၼၼ်ႉ ဢၢႆႈလုၵ်ႈဢွၼ်ႇၼႆႉၵေႃႈ ဢၢင်ႈတေၵိုတ်းၽၢႆးမၼ်း ၽၢႆးမၼ်းၵေႃႈ တိုၵ်ႉဢွၵ်ႇႁဵတ်းၼၼ်ၼႆ တိၵ်းႁေယဝ်ႉ။ မႂ်းသုၵ်ႉသၵ်ႉႁိုဝ်လႃႇ ၵမ်းၼႆႉတႄႉ။ ၶဝ်ႁွင်ႉမၼ်းပွၵ်ႈမႃးၶိုၼ်း တမ်ႇလႆႈဢဝ်ႁိုဝ်လႃႇၼၼ်ႉ။ ၵေႃႉဢၼ်ၶဝ်တေၵႂႃႇႁႃငဝ်းသီၶမ်းၼၼ်ႉၵူၺ်းၼင်ႇၵဝ်ႇ။ ယၢမ်းၼင်ႇၼၼ် သဵင်ၽူင်းမၼ်းၸၢႆးၵေႃႈ ၸင်ႇလႆႈလင်ၶိုၼ်ႈမႃး။ ပေႃႈလဵင်ႉၶႃႈ မီးၵူၼ်းၵႂႃႇႁႃလွင်ႈသုၵ်ႉယုင်ႈ တီႈလၢၼ်ႉၶၢႆၵႆႇ ၶုၼ်ယိင်းဢွၼ်ႇ မႄႈၼၢင်းပေႃႈလဵင်ႉႁဝ်းၼၼ်ႉၶႃႈဢေႃႈ။ ပွၵ်ႈၵႂႃႇၶိုၼ်းတၢင်းလင် ၵႂႃႇတီႈလၢၼ်ႉၶၢႆၵႆႇၵႆႇယၢင်ႈၼၼ်ႉ။ ႁဝ်းတေဢမ်ႇၵႂႃႇႁႃၼွင်ႉသႃႇၶမ်းယဝ်ႉၶႃႈ ပေႃႈလဵင်ႉဝႃႈ။ ၸၢႆးၵေႃႈ မႆႈၸႂ်တွၼ်ႈတႃႇၼၢင်းၸိူင်းမၼ်းလႄႈ ၸင်ႇလၢတ်ႈဝႃႈ ဢမ်ႇၵႂႃႇယဝ်ႉၼႆယူႇ။ မိူဝ်ႈလုၵ်ႈၼွင်ႉမၼ်းၸၢႆးတူၺ်းၵေႃႈ ၼၢင်းၸိူင်းၶဝ်ၵေႃႈ ယူႇတီႈငဝ်းသီၶမ်းၼၼ်ႉမိူၼ်ၵၼ်လႄႈ ၶဝ်ၵေႃႈယူႇတၢင်းၼႃႈၼႆႉၵူၺ်းၶႃႈ ပေႃႈလဵင်ႉ ယူႇတီႈလဵဝ်ၵၼ်ၶႃႈဢေႃႈၼႆ။ ႁႃး ယႃႇပေလၢတ်ႈၼႃႈ ဢၢႆႈလုၵ်ႈဢွၼ်ႇၵေႃႉၼႆႉ ပဵၼ်လုၵ်ႈၸၢႆးၵဝ်ၼႆၼၼ်ႉ။ တွၼ်ႈတႃႇၼၢင်းၸိူင်းၶဝ် မႄႈလုၵ်ႈၵေႃႈ ၽႆးမူၺ်ႉ ႁဵတ်းၼႆ တိၵ်းတိၵ်းၵေႃႈဢမ်ႇလႆႈ။ ၼၢင်းၸိူင်းမၼ်း ဢၼ်တေၵႂႃႇတၵ်းၼမ်ႉသေ မႃးႁၢတ်ႇသႂ်ႇယူႇၵူၺ်းၼင်ႇၵဝ်ႇ။ တႃႇၸၢႆးၸိူင်းၶႃ လုၵ်ႈၼွင်ႉၵေႃႈ ႁေႃႈၵႃးမႃးဝႆး ပေႇၸႂ်ၼင်ႇၵဝ်ႇ မိူဝ်ႈယၢမ်းၼင်ႇၼၼ်တႄႉ။ ၼၼ်ႉၸင်ႇမီးမိုဝ်းၵေႃႉၼိုင်ႈ ပဝ်ႇၵႃႇထႃႇၼမ်ႉၵတ်းဢွၵ်ႇၶိုၼ်ႈမႃးသေ ဢဝ်ၼမ်ႉၵတ်းၼၼ်ႉ မွတ်ႇပႅတ်ႈၽႆးဢၼ်မီးယူႇတီႈသူပ်းၸၢႆးဢွၼ်ႇၼၼ်ႉ ၵမ်းလဵဝ်ယူႇယဝ်ႉ။ သမ်ႉပေႃးတၼ်းမွတ်ႇယဝ်ႉႁိုဝ်လႃႇၼႆ။ ၵမ်းၼႆႉလႄႈ ဢၢႆႈၽူႈၸၢႆးၵေႃႉၼႆႉ မႃးၸွႆႈထႅမ်ၶဝ်ဝႆႉ တၼ်းၶိုတ်းၶၢဝ်းယၢမ်း။ မၼ်းၵေႃႈ ၼႅတ်ႈလႅၼ်ႈဢွၵ်ႇမႃးႁႃလုၵ်ႈၸၢႆးမၼ်းသေ လုၵ်ႈၸၢႆးမႄႈဢိူၺ် ဢမ်ႇပဵၼ်သင်ၸွင်ႇၸႂ်ႈ။ ၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈတီႈဢၢႆႈလုၵ်ႈဢွၼ်ႇၼၼ်ႉဝႃႈ ပွၵ်ႈမႃး ယႃႇပေႁႃၽႆးၸိူင်ႉၼႆၼႃႈ ၸၢႆးဢွၼ်ႇ။ ၸႂ်ႉၽႆးႁႅင်းထိုင်ၼႆ မၼ်းတေပွၵ်ႈမႃးႁႃၶိုၼ်းတူဝ်ၵဝ်ႇဢိူဝ်ႈ ၸၢႆးဢွၼ်ႇ။ ယဝ်ႉၵေႃႈ ၸင်ႇလၢတ်ႈဝႃႈ ပေႃႈသူဢမ်ႇသင်ႇသွၼ်ႁႃႉလွင်ႈၼႆႉ။ ဢၢႆႈၽူႈၸၢႆးၵေႃႉၼႆႉ ႁူႉယူႇဝႃႈ ဢၢႆႈလုၵ်ႈဢွၼ်ႇၼၼ်ႉ ပဵၼ်လုၵ်ႈၸၢႆးၸိူင်းမၼ်းၼႆၼၼ်ႉ။ သူပဵၼ်ၽႂ်လႃႇၼၼ်ႉ။ ယၢမ်းၼင်ႇၼၼ် ၸၢႆးၸိူင်းမၼ်းၵေႃႈ ၸင်ႇလႆႈလူင်းၵႃးမႃးသေ ၽၵ်းတူႁိပ်ႇၺႃးမိုဝ်းၵဝ်။ တႃႇၼၢင်းၸိူင်းမၼ်းၵေႃႈ ၸင်ႇလႆႈယိၼ်းၸူမ်း ဢၢႆႈၽူႈၸၢႆးၵေႃႉၼႆႉ ယိၼ်းၸူမ်းယဝ်ႉၼႃႇ။ ဢေႃႈ ဢမ်ႇပဵၼ်သင် လွင်ႈလဵၵ်ႉလဵၵ်ႉဢွၼ်ႇၵူၺ်းၶႃႈၼႆႉ ၼိုင်ႈၵူၺ်းတႄႉ။ ၵူၼ်းဢမ်ႇထိုင်ဝႃႈ ၶဝ်တေတႄႇၼႃႈႁိူၼ်းၸွမ်းၵူၼ်းႁၢင်ႈလီလူင်ၸိူင်ႉၼင်ႇသူၼႆႉၼေႃႈ။ ယၢမ်းၼင်ႇၼၼ် ၸၢႆးၸိူင်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁိူၺ်း ပေႃႈလဵင်ႉႁဝ်း ၵိုတ်းႁဵတ်းသင်ၶႃႈလႃႇၼၼ်ႉ ဢမ်ႇၵႂႃႇၶႃႈလႃႇ။ ႁိူဝ်ႈ မႂ်း မႄႈၼၢင်းပေႃႈလဵင်ႉႁဝ်း ၸုၵ်းၸွမ်းၵူၼ်းၸၢႆးႁိုဝ်လႃႇၼၼ်ႉ။ ၼႆႉပဵၼ်ၽူႈၸၢႆးၵေႃႉၵႆႉၽိတ်းၵၼ်တင်းပေႃႈလဵင်ႉႁဝ်းတႃႇသေႇၼၼ်ႉႁိုဝ်လႃႇၼႆ။ တူၺ်းမိူၼ်ဝႃႈ ၶုၼ်ယိင်းဢွၼ်ႇလႄႈတင်းလုၵ်ႈၸၢႆးၶဝ် ႁပ်ႉတွၼ်ႈၶဝ်လီၵျႃႉၼေႃႈ။ ပေႃးသူဢမ်ႇၸၢင်ႈလၢတ်ႈသင်ၵေႃႈ ယႃႇပေလၢတ်ႈဢဝ်လူး ၵႂၢမ်းၼႆႉ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈၵပ်းသိုပ်ႇတူဝ်မၼ်းၵႂႃႇ။ ပဵၼ်သၢႆၸိူဝ်ႉၶိူဝ်း ၵတ်ႉၶႅၼ်ႇလွင်ႈတၢင်းၼမ်ႉမိူဝ်းၼႃႇ။ ပေႃးသူဢမ်ႇၸၢင်ႈၸၢင်ႈၼႆၵေႃႈ ႁဝ်းတေၸွႆႈထႅမ်လွင်ႈလုၵ်ႈၸၢႆးသူ မေႃႁႃၽႆးၼႆဢိူဝ်ႈၼႃႇ။ မၢင်ၽဝ်ႇတေၵုမ်းထိင်းလႆႈဢိူဝ်ႈ။ ႁႃး ၸႂ်ႈတႄႉႁႃႉၼႆႉ။